မီးသွင်ထၢင်ႇတႄႉၵႃႈ။ ဝႃႈမီးသွင်ထၢင်ႇၼႆႉ တၢင်းလုမ်ႈၼႆႉ။ ဢဝ်ထၢင်ႇပူၼ်ႉၼႆႉၵွၼ်ႇ။ ဝဝ် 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 ၶူမ်တႄႉ။ ၼႆႉထၢင်ႇမၼ်းပူႇၼႃႇ။ မိူဝ်ႈယင်း။ ဢဝ်။ ထၢင်ႇမိူဝ်ႈ။ တၵ်ႉၸႂ်။ ဢဝ်ဝႃႈ မၼ်းၶႄႇလူင်း လူင်း မီးၼိူဝ် 2 မဵတ်ႉၼႃႇ။ ၼႆ။ တၵ်းလႆႈၼမ်ၼမ်ၶႃႈၼႃႇ။ ဢဝ် ၼႆႉ ၵၢၼ်ၶိုၼ်ႈထၢင်ႇ။ ဢဝ်ၵူဝ်ပဵၼ်သွင်ထၢင်ႇၼႃႇ ပဵၼ်ၸိူဝ်း ပဵၼ်သွင်ထၢင်ႇၼႆႉ ၼေႃႈ။ ဢူဝ်း ၶၢဝ်ၸႂ်မႃး ပီႈၼွင်ႉ။ ဢူဝ်း သုတ်းယွတ်ႈ။ ၶွင်ပႅင်းႁႃၵိၼ်ယၢၵ်ႈၶႃႈ ပီႈၼွင်ႉ။ သဵင်တႅၵ်ႇတွပ်ႇ ဢေႃႈ ၽူႈႁႃၼႆႉ။ ဢူဝ်း ၵေႃႈယၢမ်းမႃးၸူမ်းၼႃႇ။ ဢူဝ်း လႆႈၼၵ်းၶႃႈလႄႈၶႃႈ။ မီးၶၢႆမၼ်းဝႃႈ။ မီးၶၢႆမႃး။ မီးၶၢႆ။ ၼႃႈၶႃႈ ၼႆႉၼႃႈၶႃႈ ၵူၼ်းဢဝ်။ ယႃႈႁႃႉၼႃႇ မႃးၸူမ်းၼႃႇ ယႃႈၼေႃႈ။ ယႃႈၶႃႈ။ မႃးၸူမ်းၵေႃႈမီးၼႃႈၶႃႈ မႃးၸူမ်းၵေႃႈမီးၶႃႈ ပီႈၼွင်ႉ ၼႆႉ။ ဢူဝ်း ၸူဝ်ႈ မႄႈပလိူဝ်ပတိူဝ် ၼႆႉၶႃႈ ၶၢႆမီးၼႂ်းၼႆႉၶႃႈ မႃးၸူမ်းၼႃႇ။ ဢူဝ်း ႁၢင်ႈယႂ်ႇၶႃႈၼႃႇ။ ပုၼ်ႉထႅင်ႈသၢမ်ႁၢင်ႈ သီႇႁၢင်ႈၶႃႈၼႃႇ။ ယင်းၶႃႈ။ ၼႂ်းၵူၼ်းတီႈယႃႈမူတ်းသူမ်ၶႃႈၼႃႇ။ တႃႇပၼ်ၼႃႇ ပီႈၼွင်ႉ။ ၼႃႈတႃႇ တႃႇ တႃႇဢီးၼူ။ ၼႆႉဝႃႈၼႃႇ။ ၼႆႉ။ ဢူဝ်ႈ ၼမ်တႄႉဝႃႈ။ ဢဝ်လီလီၶႃႈ ဢဝ်လီလီၶႃႈ ပီႈၼွင်ႉ ယႃႇပေဢဝ်မႄႈႁႃႉထႆႇၶႃႈၶႃႈၼႃႇ။ လႃႈ ၶီႈၶေႃးၵူၺ်ႈၸႃႉ။ ပဝ်ႇပဝ်ႇ ပဝ်ႇပဝ်ႇ ထွႆလင်ၼွႆႉ ၵူၼ်းထႆႇ။ ဢူဝ်ႈ ၼမ်ၼႃႇ။ ပဝ်ႇပဝ်ႇၼႃႇၸႃႉ ပီႈၼွင်ႉ။ ပဝ်ႇပဝ်ႇၶႃႈ ပီႈၼွင်ႉ။ ပီႈၼွင်ႉၼႃႇ ဢဝ်မႆႉသႄႉႁႃ ၶယဝ်ႇ ၶယဝ်ႇဝႆႉ ၼႃႇ ဢဝ်မႆႉသႄႉၶဝ်ႈႁၢင်ႈႁႃ ၶယဝ်ႇ ၶယဝ်ႇ ႁႂ်ႈတူၵ်းၶႆႈၼႂ်းၽုင်ဢႃႈ ၼၼ်ႉ ပေႃးလႆႈၶူပ်း။ ဢႃႇၸၢၼ်ႇၵေႃႈ မၢင်ပွၵ်ႈၵေႃႈ ဢမ်ႇပေႃးႁူႉၵေႃႈ မေႃလုၵ်ႈၼွင်ႉလႆႈလႃႈႁေ ႁဝ်းမေႃ ဢူၺ်း မူတ်းၸူမ်ၶူပ်းၶေႃး လူဝ်ႇဝႆႉၼမ်ၼႃႇ ၸွႆႈၵေႃႈ ၵမ်းၵူဝ်ႁႆႈ ဝႃႈ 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 ဢူဝ်ႈ ၶႆႈတူၵ်းၶႅင်ၶႃႈ ၶႆႈတူၵ်း တႄႉဢမ်ႇပေႃးၵႃႈႁိုဝ် ၵူဝ်မႄႈတူၵ်းႁႆႈၶႃႈၼၼ်ႉၼေႃႈ။ ဢဝ်ပႅင်ႈမႃး ဢၢႆႈၵေႃႈ သမ်ႉတင်းၶူပ်းတင်းၵူၼ်းၶွင်ၶႃႈ ဢဝ် ပႅင်ႈ ပႅင်ႈ ပႅင်ႈၶႃႈ။ ဢူဝ်ႈ တၢင်းၼႆႉၵေႃႈ မႅင်းမၼ်းၵေႃႈ ဢဝ်ယူႇၶႃႈ။ ဢူဝ်ႈ ဢဝ်ႁၢတ်ႇပႃးတူဝ်ၶႃႈၼႆႉ။ ယူႇၵႆႉၵႆႉၽႂ်။ တၢင်းမူတ်းမူတ်းလႄႈ တင်းတူဝ်တင်းၶိင်း။ ၽႂ်ၵေႃႈ ႁႃမႅင်းမၼ်းၽွင်ႈ လႄႈၵေႃႈ ထႆမႃးႁႃမူတ်းၸူမ်းၽွင်ႈ။ ဢူဝ်ႈ ၼႆႉၶႃႈ ၽႂ်ၼႆႉ ဢဝ်မႅင်းမၼ်းယူႇၶႃႈ။ ဢူဝ်ႈ တၵ်းမီးပဵၼ် 5 ၼႃးထီး 10 ၼႃးထီးၼႃႈၶႃႈ။ ၼႆႉၼႃႈၶႃႈ ၶႆႇယႂ်ႇၶႆႇလူင်လူၺ်ႈ။ ဢူဝ်ႈ မႅင်းၶိုၼ်ႈ။ တၢင်းၼႆႉဢဝ်မႅင်းမၼ်းၶႃႈ၊ တၢင်းၼႆႉဢဝ်ၶႆႇမူတ်းသူမ်ႈၼႃႈၶႃႈ။ မၼ်းၸိုဝ်ႈဝႃႈၶႆႇမိူၼ်ၵၼ်ၼေႃႈၶႃႈ။ ဢဝ်မူတ်းမူတ်းလူၺ်ႈ။ ဢူဝ်းႁူဝ်း ပဝ်ႇ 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 ပဝ်ႇ။ ဢူဝ်း မူတ်းသူမ်ႈၶႆႇငၢမ်းၼႃႈၶႃႈ။ ၼႆႉၼႃႈၶႃႈ။ ၶႃႈႁႂ်ႈၵွင်ႈ ၶႃႈ ၵူၼ်းဢဝ်မူတ်းသူမ်ႈ တႄႉဝႃႈ ဢမ်ႇတၼ်းၼိုင်ႈလႄႈၶႃႈ ဝၼ်းၼၼ်ႉ ၵျွၵ်ႉၵႃႈလဵၵ်ႉ ၵျွၵ်ႉၵႃႈလၢတ်ႈ လဵၼ်ႈၵၼ်ဝႃႈၼေႃႈ။ ၼႆႉၶႃႈ ဢဝ်မႄႈဢွၵ်ႇဝႆႉ ၵိုတ်းၶႆႇၶႃႈၼေႃႈ။ ၵမ်းၽွင်ႈ ၼင်ႈႁႂ်ႈၼႆႉ ႁွင်ႉၽဵင်ႇၼၼ်ႉၼႆႉ။ ၵူၼ်းဢဝ်မႅင်းမၼ်း တႄႉ ၶႂ်ႈဝီႁၢႆႉဢဝ်ၶႃႈၼႃႈ။ မႅင်းမၼ်းဝႃႈႁႃမၼ်း။ မႅင်းမၼ်းမႃးႁႂ်ႈပီႈၼွင်ႉ ဢူဝ်ႈ မႅင်းမၼ်းၼေႃႈ ဢၢႆႈၼၼ်ႉၼေႃႈ။ မႅင်းမၼ်းဝႃႈႁႃမၼ်းၼႃႇ။ မႅင်းမၼ်းၶႃႈ။ ၵဵပ်းဝႆႉ မႃးၶူၵ်ႉဢဝ်ၶၼ်း။ ၼႆႉၶႃႈ။ ဢူဝ်ႈ ၶႆႇမူတ်းသူမ်ႈ သုတ်းယွတ်ႈၶႃႈ။ ၶႆႇမူတ်းသူမ်ႈ မႆႈသႃႇၵိၼ် ပိူၵ်ႇလႅင်းဢႃႈ။ လႆႈတင်းၶႆႇမူတ်းသူမ်ႈ ၶႆႇမႅင်းမၼ်းၶႃႈၼႃႈ ပီႈၼွင်ႉ။ ပဵၼ်လၢႆးမူတ်း ၸမ်ဢဝ် ဢူဝ်ႈ ပွႆႇၵေႃႉ မိူဝ်ႈတၵ်းပုၵ်ႉ တၵ်းပုၵ်ႉၵေႃႈလႄႈမၼ်း။ ၼႆႉၶႃႈ။ မႄႈမူတ်းသူမ်ႈ လၢႆလႅၼ်မႃးႁႃၵဝ်ၼႆႉ။ မူတ်းသူမ်ႈမႅင်းမၼ်းၶႃႈ။ ပဵၼ်လမ်းၵွၼ်ႇၼႃႇ။ ဢူဝ်း ၵမ်းၼႆႉ เหลืออีกเยอะครับพี่น้อง รอบที่สองครับ รอบที่สองครับ ห้างที่สามนะครับ กำลังจะลงไป ลื้อบ้าน นี่นะครับ ไอ้มดแดง โอ้ มีแหมสามห้างครับ มาตามล่าไอ้มดแดง สามหลังใหญ่ๆ เลยครับ ล่า มันเอามันเก่งครับ ไปเก่งจะได้ ครบมือกูได้เป็นตัวโตๆ จะร้องห้องร้องไห้แล้วเนี่ย อันละ มันไม่ใช่เหมือนแมงมันเนอะ อันนี้มันครบแล้วก็ อันนี้มันเด็ดกว่าแมงมันก่อนนิว เอาดีๆ เอาดีๆ ในไข่หนำเหลือหั่งไกลก่อนนะ โอ้ ไข่เบลอเตอเลยครับ ไข่หนำแต๊ครับพี่น้อง โอ้ แม่หลง อย่ามาพิษค่ะ ทำอะไรพิษสูนั่น เออ จักเข้าหู จักเข้าหู ออกก่อน ออกก่อน โอ้ย ตัดคอค่ะ เอา นี่ครับพี่น้อง ไข่ โอ้ สุดยอด ได้แมงมันขนมครับเนี่ย เอา แมงมัน จึกตักอยู่เรื่อยๆ ครับ ตักขึ้นมา ตักขึ้นมา ติ๊กๆ เขานะ เพราะว่าเด็กครึ่งทางก็ เอามาชมข้าวบันหูข้าวนะ เอาต่อ เอาต่อ เอาแมงมันต่อ โอ้ แมงมันถังใหญ่นู่น จะไล่เขาว่านางยาไม้ ใจมดชมมาจีเอาหมอ โอ้ มันมาขีนข้าได้ โอ้ ข้าตักเลยนะ วันนะว่าเต้ออะไรขึ้นมาเป็นสามไข่ข้าได้ อู้ ตักกวางอะไรวะ เอ้ย ข้าดู ไข่เล็กได้อะไรมาขนาดมั้งคะ ไข่ใหญ่ได้อะไรไข่ อ่ะ เอาให้อาจารย์ มันก็ตึกเกินพวกเขาใช่ไหมพี่นวล มันมีเป็นชั้นๆ อยู่อะ นี่พี่นวลเดี๋ยวเอา ไอ้บุญออก เอาค่ะ ใน แมงมันได้เอาไปเย้าค่ะเนาะ มดสมได้เอาเย้าค่ะนะ มดสมได้เอาเย้าค่ะเนาะ เป็นแมงมัน แมงมันตั้งมดสมไผ่ก็เป็นน้ำไอ้ก็ไม่ได้ เอาแมงมันไปตั้นเย้าค่ะเนาะ มาเย้ามดสมอ่ะ แม่มดสมมาตามันจังอยู่วะนะ แม่มดสมแลนอะสิครับพี่น้อง แมงมันขึ้นหนำเขานะ ไข่วนไข่พวกเขาอะสิครับ มันคนตัว โอ้ นี่ตัวไข่วนเนาะ ไข่วนไข่ขึ้นหนำ นะครับ ไข่ใหญ่ไข่หลวงเขานะ โปโช ไข่เข้ามาพี่น้องเนาะ จองอะไรนะจอง สีทนล่างลงมาหน่อยครับน้อย จะน้ำปลาปลา จะน้ำบ่อนะ กินน้ำหอม อ่ะ กำเบอร์ ล้างเหย้าตัวจังหวัดครับพี่น้องเนาะ ไล่ปิ้งหือ อ้าว ล้างเหย้าค่ะนี่ นี่ค่ะ อ้าว เทรวมกันฮะ เทียค่ะนะ โอ้ย เบาๆ เบาๆ กำไปตกบ้านเลย กูกัน กูวัน ตก ตกเต็ก มันติดหวานนะ มันลงอ่ะ ครับ ปล่อยอันนึง โอ้ ประตูนี่เรียบร้อยหนำเมื่อวานเนาะ โอ้ ไม่ พี่จอม หนำแล้วเมื่อวานที่หรอครับ แต่ประตูนี่ทางเขาได้หมด ทางเมื่อวานหนำ เมื่อวานลิ้นหนำเลยนะ เมื่อวานลิ้นหนำนะลูก โอ้ย ไข่หังดีๆ นะ เขาถามด้วยแหละ เอาก็ครับ อ่ะ ก็ไม่มาออกมดสมเลยอ่ะ มาออกแม่ค่ะนะ ไข่มดสมค่ะเนาะ เอาแม่มดสมออกก่อน ให้เหลือไข่ เอาไหลตังแมงมัน ไหลตังมดสมค่ะ มันได้แต่ ไข่มันไว้ โอ้เนาะ เดี๋ยวพาดอ่ะ เอากำลังมา ပၼ်လွတ်ႇမႃးလႄႈ တီႈၼႆႈၼႃႇ။ မူတ်းသူမ်ႈ မူတ်းသူမ်ႈ။ ၶႆႇမူတ်းသူမ်ႈ ၸဵမ်ၸဵမ်ၶႃႈၼႃႈ။ ဢူဝ်ႈ ၶႆႇမူတ်းသူမ်ႈ ႁၢင်ႈလီလီၶႃႈၼႃႈ။